ၸိူဝ်းဢၼ်ၶႂ်ႈလႆႈငိုၼ်းၸွမ်းၾဵတ်ႉပုၵ်ႉၼၼ်ႉ ၸၢင်ႈတၢင်ႇႁင်းၼႆဝႃႈၼေႃႈ။ ယၢမ်းမိူဝ်ႈႁဝ်းမႃးႁဵတ်းၵၢၼ်ႁႂ်ႈၼႆၵေႃႈ တၢင်ႇလူင်းလႆႈၶႃႈ။ ဢၼ်ၼၼ်ႉၵေႃႈ မႃးပၼ်ႁႅင်းတွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ၶႂ်ႈလႆႈငိုၼ်းၸွမ်းၾဵတ်ႉပုၵ်ႉၼႆၶႃႈၼေႃႈ။ မၼ်းလႆႈတႄႉႁႃႉၼႆၵေႃႈ မၼ်းလႆႈတႄႉ လႆႈငၢႆႈႁႃႉၼႆၵေႃႈ မၼ်းငၢႆႈၶႃႈၼႃႇ။ ယၢပ်ႇႁႃႉၼႆၵေႃႈ မၼ်းယၢပ်ႇၶႃႈ။ မၼ်းၵေႃႈယူႇတီႈဢၼ်ႁဝ်းၶႂ်ႈလႆႈတႄႉတႄႉၼႆၼေႃႈ။ ပေႃးႁဝ်းၶႂ်ႈလႆႈတႄႉတႄႉၵေႃႈ ႁဝ်းႁဵတ်းတႄႉတႄႉၼႆၼႆၼေႃႈ။ မၼ်းၵေႃႈလႆႈတႄႉၼႃႇ။ ဢၼ်ၼႆႉၶႃႈၼေႃႈ ဢၼ်ၼၼ်ႉၵေႃႈ မၼ်းပဵၼ်တီႈၶၢႆၵၢၼ်ၶႃႈ ၵေႃႈ ၶႃႈၵေႃႈ ႁဵတ်းၵၢၼ်မႄႈဝၢၼ်ႈသၢင်ႈသီၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မီးၵၢၼ်ႁဵတ်းၼႆၵေႃႈ လႆႈမႃးၽဵဝ်ႈယုပ်ႈယပ်ႉၼႆၼႆၼေႃႈ။ ပေႃးဝႃႈ ၽႂ်တေၶႂ်ႈလႆႈငိုၼ်းၸွမ်းၾဵတ်ႉပုၵ်ႉၼႆ တၢင်ႇလူင်းဝီႇတီႇဢူဝ်ႇၼမ်ၼမ်ၼႆၼေႃႈ။ ယဝ်ႉၵေႃႈ ပၼ်ႁႅင်းၵၼ်ၼႃႇ ပိူၼ်ႈပၼ်ႁႅင်းႁဝ်း ပၼ်ႁႅင်းပိူၼ်ႈၼၼ်ႉၼႆၶႃႈၼေႃႈ။ လႄႈပိူၼ်ႈလႄႈ လႄႈပိူၼ်ႈၼၼ်ႉလႄႈ မၼ်းလႆႈတႄႉႁႃႉၼႆၵေႃႈ မၼ်းလႆႈတႄႉ၊ လႆႈငၢႆႈႁႃႉၵေႃႈ မၼ်းငၢႆႈ၊ ယၢပ်ႇႁႃႉၼႆၵေႃႈ မၼ်းယၢပ်ႇ။ ဢၼ်မၼ်းယၢပ်ႇၼႆၵေႃႈ ၸွင်ႇႁဝ်းၶႂ်ႈႁဵတ်းတႄႉတႄႉၼႆၼေႃႈ။ ၼႆၵေႃႈ ဢလူဝ်း မၼ်းမႆႈၼႃႇၶႃႈ ႁိုဝ် ပေႃးတႅၵ်ႇမူတ်းယဝ်ႉၶႃႈ။ ႁဝ်းလူဝ်ႇလူင်းပၼ်ဝၼ်းလႄႈ ၶႃႈ မၼ်းမီးတႃႇႁႃႈမဵဝ်း၊ ႁႃႈမဵဝ်းၼၼ်ႉ မၼ်းပဵၼ်ဢီႈသင်လၢႆလၢႆၼႆႉ မၼ်းပဵၼ်ၶႅပ်းႁၢင်ႈ ၶေႃႈၵႂၢမ်း သတူဝ်ႇရီႇ ၶလိပ်ႉယၢဝ်း ၶလိပ်ႉပွတ်းၼႆႉၼေႃႈ ဝီႇတီႇဢူဝ်ႇယၢဝ်း ဝီႇတီႇဢူဝ်ႇပွတ်းၼၼ်ႉၼႆႉ ပေႃးဝႃႈႁဝ်းႁဵတ်းပၼ်ႁႂ်ႈလႆႈၵူႈဝၼ်း ၵူႈဝၼ်းႁႄႉႁဝ်းၼႆႉ ဝၼ်းၸဝ်ႉၸဝ်ႉမၼ်းၵေႃႈတေၽၢၼ်ႇပၼ်ၼႆႉၼေႃႈ။ ငိၼ်းဝႃႈတီႈၼႂ်း 2025 ၼႆႉၼႆႉ မၼ်းတေၽၢၼ်ႇငၢႆႈၼႆဝႃႈၼႃႇ ဢူၺ်းၵေႃႉၶဝ်ၶႃႈ။ ၽႂ်တေပႆႇၽၢၼ်ႇၼႆၵေႃႈ ၶဝ်ႈၸႂ်လူင်းၵူႈဝၼ်းၼႆၶႃႈၼေႃႈ။ မႂ်ႇၼႃႇ ႁဵတ်းပၼ်ၶလိပ်ႉယၢဝ်းၼႆႉ 2 မိၼိတ်ႉ 3 မိၼိတ်ႉ 2 မိၼိတ်ႉ 3 မိၼိတ်ႉၼေႃႈ။ ပေႃးပဵၼ်ဢၼ်ပွတ်းၼႆၵေႃႈ တေႃႇထိုင် 1 မိၼိတ်ႉ တေႃႇထိုင် 29 သႅၵ်ႉၵၢၼ်ႉၼႆၼေႃႈ။ ပေႃးမၼ်းလႆႈၶႃႈၼၼ်ႉၼႆၵေႃႈ တၢင်ႇလူင်းလႆႈယဝ်ႉၶႃႈ။ ပေႃးဝႃႈႁဝ်းလူင်းမၼ်းၵူႈဝၼ်း ၵူႈဝၼ်းၼႆႉ မၼ်းတေလႆႈၼမ်ၼႆၼေႃႈ။ ယဝ်ႉၵေႃႈ တၢင်းၾဵတ်ႉပုၵ်ႉၶဝ်တေဝႃႈ ႁဝ်းၶတ်းၸႂ်ၼႆၼေႃႈ။ ႁဝ်းၵေႃႈႁဵတ်းၵၢၼ်ၼွၵ်ႈမၼ်း ႁဵတ်းၵၢၼ်ၸိူင်ႉၼႆၵေႃႈ ႁဝ်းလႆႈငိုၼ်း ယဝ်ႉၵေႃႈ တီႈၼႂ်းၽူၼ်းႁဝ်းၼၼ်ႉၵေႃႈ လႆႈငိုၼ်းၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ဢၼ်လီၼေႃႈ တေပဵၼ်ယူႇထုပ်ႉ ယဝ်ႉၵေႃႈ ၾဵတ်ႉပုၵ်ႉ ၼႆၶႃႈၼေႃႈ။ တိၵ်ႉတွၵ်ႉတႄႉၵေႃႈ ၶၢမ်ႇပေႃးမေႃ ၶၢမ်ႇပေႃးတႃႇဝႃႇသၼႃႇၼႆၼေႃႈ။ ၵႃႈၼၼ်ႉ ပေႃးဝႃႈႁဝ်းၶႂ်ႈႁဵတ်းၼႆ ႁဝ်းပိုတ်ႇဝႆႉၶႃႈၼႃႇ။ ယဝ်ႉၵေႃႈ ႁဝ်းထၢႆႇသူတ်းၼၼ်ႉၼႃႇ ထၢႆႇဝီႇတီႇဢူဝ်ႇၼွၵ်ႈၼၼ်ႉၼႃႇ ထၢႆႇတီႈပိူၼ်ႈထၢႆႇဝီႇတီႇဢူဝ်ႇၼၼ်ႉ ႁဝ်းထၢႆႇ ႁဝ်းတၢင်ႇၼႂ်းယူႇထုပ်ႉ တၢင်ႇၼႂ်းၾဵတ်ႉပုၵ်ႉလႆႈၼႆၼႃႇ။